မႂ်ႇသုင်ၶႃႈ။ ၶႃႈႁဝ်းၸိုဝ်ႈ ၶူးလႅင်းမုၼ်း တႆးႁၢၼ်။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးသပ်းလႅင်းၼႄ လွင်ႈၶေႃႈၵႂၢမ်းတီႈဝႃႈ ၵၢၼ်မိူင်းပွင်ႇဝႃႈသင် ၼႆၶႃႈဢေႃႈ။ ၵၢၼ်မိူင်းပွင်ႇဝႃႈသင်။ ၵၢၼ်မိူင်း မီးတီႈပွင်ႇသိုဝ်ႈသိုဝ်ႈဝႃႈ ၵၢၼ်ဢၼ်ၵဵဝ်ႇလူၺ်ႈလွင်ႈဝၢၼ်ႈမိူင်း ဢမ်ႇၼၼ် လွင်ႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈပွင်ႇသိုဝ်ႈသိုဝ်ႈၶႃႈၼႃႇ။ မိူဝ်ႈႁဝ်းၶႃႈမႃးထၢမ်ၶေႃႈထၢမ်တီႈဝႃႈ ၵၢၼ်မိူင်းပွင်ႇဝႃႈသင်ၼႆ တေလႆႈႁၼ်ၶေႃႈတွပ်ႇဢၼ်ၵႂၢင်ႈၶႂၢင်တႄႉတႄႉၶႃႈ။ ဢၼ်မိူဝ်ႈၵီႈလၢတ်ႈၵႂႃႇၼၼ်ႉ ပဵၼ်တီႈၵႅပ်ႈၵႅပ်ႈမၼ်းလႄႈၶႃႈ။ မိူၼ်ၸိူင်ႉၼင်ႇ ၵၢၼ်မိူင်း ပဵၼ်လွင်ႈတီႈၵဵဝ်ႇလူၺ်ႈဝၢၼ်ႈမိူင်းလႄႈ လွင်ႈဢုပ်ႉပိူင်ႇဝၢၼ်ႈမိူင်း။ ၵၢၼ်မိူင်းပဵၼ်လွင်ႈမၵ်းမၼ်ႈ ပေႃႇလသီႇဝၢၼ်ႈမိူင်း။ ၵၢၼ်မိူင်းပဵၼ်လွင်ႈဢုပ်ႇဢူဝ်းငူပ်ႉငီႉ ၼမ်ႉတွၼ်းၽွၼ်းလီၵၼ်။ ၵၢၼ်မိူင်းပဵၼ်လွင်ႈၽိတ်းၽႅၵ်ႇထဵင်ၵၼ် လွင်ႈတွၵ်ႇတႅၵ်ႇၵၼ် ဢမ်ႇထုၵ်ႇမေႃပေႃးၵႂၢမ်းၵၼ် လွင်ႈႁိမ်ဢႃႇၼႃႇဢမ်းၼၢတ်ႈၵၼ် တႄႇဝႃႈၸိူင်ႉၼႆ ပဵၼ်ၵၢၼ်မိူင်းသဵင်ႈသဵင်ႈၶႃႈယဝ်ႉ။ ၵူၺ်းၵႃႈဝႃႈ ၽူႈတီႈသပ်းလႅင်းၼႄ တီႈပွင်ႇၵၢၼ်မိူင်းလႆႈလီလႄႈ လႆႈထုၵ်ႇယွမ်းႁပ်ႉၵႂၢင်ႈၶႂၢင်သေပိူၼ်ႈၼၼ်ႉ ပဵၼ်ၽူႈလူင်ႉလႅၼ်ႇပၢႆးၵၢၼ်မိူင်း ဢၼ်မီးၸိုဝ်ႈဝႃႈ ႁႃႇရူဝ်ႇ လၢတ်ႉဝႄႇ ၼႆၶႃႈယဝ်ႉ။ မၼ်းၸဝ်ႈသပ်းလႅင်းဝႆႉဝႃႈ ၵၢၼ်မိူင်းဢၼ်ဝႃႈၼၼ်ႉ ပဵၼ်လွင်ႈလႆႈမႃးဢမ်းၼၢတ်ႈ ပုၼ်ႈတႃႇတႅပ်းတတ်းဝႃႈ ၽႂ်လႆႈ လႆႈဢီႈသင် လႆႈမိူဝ်ႈလႂ် လႄႈ လႆႈၸိူင်ႉႁိုဝ် ၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈပွင်ႇ တီႈမၼ်းၸဝ်ႈသပ်းလႅင်းဝႆႉၶႃႈၼႃႇ။ တီႈၼႆႈၼႆႉ ၵၢၼ်မိူင်းဢၼ်ႁဝ်းၶႃႈလူဝ်ႇလႆႈႁူႉ ၶိုၵ်ႉတွၼ်းၼၼ်ႉလႄႈ ပဵၼ်ၵၢၼ်မိူင်း ထႅၵ်ႉတိၵ်ႉၵၢၼ်မိူင်း ဢမ်ႇၼၼ်ၵေႃႈ လၢႆးၽႅၼ်ၵၢၼ်ၵၢၼ်မိူင်းၼၼ်ႉၶႃႈၼႃႇ။ လၢႆးၽႅၼ်ၵၢၼ်ၵၢၼ်မိူင်း ဢမ်ႇၼၼ် လၢႆးလဵင်ႉလႅၼ်ၵၢၼ်မိူင်း ဢမ်ႇၼၼ် ဢၼ်ပိူၼ်ႈႁဵတ်းၵႅင်ႈလၢတ်ႈမဵဝ်းၼိုင်ႈ သမ်ႉႁဵတ်းမဵဝ်းၼိုင်ႈ လွင်ႈလဵင်ႉလႅၼ်မဵဝ်းၼၼ်ႉ ပဵၼ်ပရိယႄႇမဵဝ်းၼၼ်ႉ ႁဝ်းၶႃႈလူဝ်ႇလႆႈႁဵၼ်းႁူႉ။ တီႈပူၼ်ႉမႃးၼႂ်းပိုၼ်းၼႆႉ ႁဝ်းၶႃႈတေတူၵ်းသုမ်း လွင်ႈလဵင်ႉလႅၼ်ၵၢၼ်မိူင်း ႁဝ်းဢမ်ႇၶိုတ်းပိူၼ်ႈ ႁဝ်းၶႃႈမေႃလဵၼ်ႈ သိုဝ်ႈသိုဝ်ႈယူဝ်းယူဝ်းဝႆႉ ပိူၼ်ႈလၢတ်ႈၸိူင်ႉ ႁဝ်းၵေႃႈယုမ်ႇၸိူင်ႉၼၼ် ႁဝ်းၵေႃႈႁဵတ်းၸွမ်းၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇမႃးမူၼ်ႉမႄးတူဝ်ၵဝ်ႇ ႁႂ်ႈမေႃလဵပ်ႈႁဵၼ်း ႁႂ်ႈႁူႉၶိုတ်းပိူၼ်ႈ ႁႂ်ႈႁူႉတၼ်းပိူၼ်ႈ လွၵ်းလၢႆးၵၢၼ်မိူင်းပိူၼ်ႈ ၽႅၼ်ၵၢၼ်ၵၢၼ်မိူင်းပိူၼ်ႈ ဢၼ်ပိူၼ်ႈလဵၼ်ႈယူႇၼၼ်ႉ ပဵၼ်ၸိူင်ႉႁိုဝ် ဢၼ်ပိူၼ်ႈလၢတ်ႈ ပိူၼ်ႈလၢတ်ႈၸိူင်ႉႁိုဝ် ဢၼ်ပိူၼ်ႈႁဵတ်း ပိူၼ်ႈႁဵတ်းၸိူင်ႉႁိုဝ် ႁဝ်းၶႃႈလူဝ်ႇလႆႈႁဵၼ်းႁူႉ။ ပေႃးႁဝ်းၶႃႈဢမ်ႇမေႃႁဵၼ်းႁူႉ ဢမ်ႇၶိုတ်းပိူၼ်ႈ ဢမ်ႇႁူႉၶိုတ်းပိူၼ်ႈ ဢမ်ႇႁူႉတၼ်းပိူၼ်ႈၼႆ ႁဝ်းၶႃႈတေတူၵ်းသုမ်း မိူၼ်ၼင်ႇပိုၼ်းတီႈပူၼ်ႉမႃးၼၼ်ႉၶႃႈယဝ်ႉ။ လိုၼ်းသုတ်းမႃး ႁဝ်းၶႃႈတူၵ်းသုမ်း ႁဝ်းၵေႃႈၵၢၼ်ႉပိူၼ်ႈ ပဵၼ်ၸိူင်ႉၼၼ်မႃးလွၼ်ႉလွၼ်ႉလႄႈ တႄႇဢဝ်ဝၼ်းမိူဝ်ႈၼႆႉၵႂႃႇမိူဝ်းၼႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်း လူဝ်ႇႁႂ်ႈႁဵၼ်းႁူႉ လၢႆးလဵင်ႉလႅၼ်ၵၢၼ်မိူင်းၼၼ်ႉ ပိူၼ်ႈလဵင်ႉလႅၼ်ၸိူင်ႉႁိုဝ် ပိူၼ်ႈလၢတ်ႈၸိူင်ႉႁိုဝ် ပိူၼ်ႈသမ်ႉႁဵတ်းၸိူင်ႉႁိုဝ် ပိူၼ်ႈႁဵတ်းၵႅင်ႈၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇႁႂ်ႈႁဵၼ်းႁူႉ လူဝ်ႇလႆႈမေႃႁဵတ်း မေႃလဵၼ်ႈမိူၼ်ပိူၼ်ႈၶႃႈ။ ပေႃးဢမ်ႇၼၼ် ႁဝ်းၶႃႈတေတူၵ်းသုမ်း ၵူႈၽၢႆႇၽၢႆႇ ဢမ်ႇဝႃႈၵၢၼ်မိူင်းၵေႃႈယဝ်ႉ ၵၢၼ်သိုၵ်းၵေႃႈယဝ်ႉ ၵၢၼ်ပၢႆးမၢၵ်ႈမီးၵေႃႈယဝ်ႉ မၼ်းၵေႃႈၵပ်းၵၢႆႇလူၺ်ႈၵၼ်တင်းမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၶႃႈႁဝ်းၸင်ႇလႆႈမႃး မွၵ်ႇလၢတ်ႈ သပ်းလႅင်းၼႄ တီႈပွင်ႇၵၢၼ်မိူင်းလႄႈ ႁဝ်းၶႃႈလူဝ်ႇလီႁဵၼ်းႁူႉ လွၵ်းလၢႆးလဵင်ႉလႅၼ်ၵၢၼ်မိူင်း သေဢမ်ႇၵႃး ၵၢၼ်မိူင်းလႅၼ်လိၼ် ၵၢၼ်မိူင်းၼႂ်းၵမ်ႇၽႃႇ ပိူၼ်ႈလဵၼ်ႈၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇလႆႈ ဢွၼ်ၵၼ်လဵပ်ႈႁဵၼ်း ႁႂ်ႈႁူႉတၼ်း ႁႂ်ႈၶိုတ်းၵမ်ႇၽႃႇၼၼ်ႉၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီတႃႇၵူၼ်းတင်းၼမ်ၼႆ ၶႅၼ်းတေႃႈသိုပ်ႇပိုၼ်ၽႄႈပၼ် ပီႈၼွင်ႉတႆးႁဝ်းၶဝ် ႁႂ်ႈလႆႈလဵပ်ႈႁဵၼ်း ႁဵၼ်းႁူႉၵၼ် ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။